ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တေမႃးသွၼ်လူတ်ႇၽဵင်းၼႆႉၶႃႈၼေႃႈ၊ လူတ်ႇၽဵင်းၼႂ်းယူႇထုပ်ႉၼႆႉၶႃႈၼေႃႈ။ ၸႂ်ႉထူဝ်းရသပ်းၶွင်ႁဝ်းၼႆႉလူတ်ႇၼႆႉၶႃႈၼေႃႈ။ ၵမ်းၼႆႉ ၶဝ်ႈၵူးၵိူဝ်ႇ ပလေးသတူဝ်း ၵွၼ်ႇၶႃႈ။ ႁႂ်ႈလူတ်ႇပရူဝ်ႇၵရႅမ်ႇတူဝ်ၼႆႉမႃးၼႆႉၶႃႈၼေႃႈ။ ၼႆႉၶႃႈၼႃႈ၊ ယူႇထုပ်ႉ လူတ်ႇဝီႇတီႇဢူဝ်ႇၼႆႉၶႃႈၼႃႈ။ ၼႆႉၶႃႈ ဢဝ်လိူၵ်ႈဢဝ်တူဝ်ၼႆႉၼႆႉၶႃႈၼေႃႈ။ ၵေႃႈလူတ်ႇမႃးတိတ်းတင်ႈလူင်းၼႂ်းၶိူင်ႈၵွၼ်ႇၼႆႉၶႃႈၼေႃႈ။ ပေႃးႁဝ်းလူတ်ႇမႃးယဝ်ႉၼႆႉၵေႃႈ ၼႃႈတႃမၼ်းတေလႆႈပဵၼ်ၼႆၼႆႉၶႃႈၼေႃႈ။ ဢဝ်မႃးၸၢမ်းလူတ်ႇတူၺ်းၸွမ်းၵွၼ်ႇၼႆႉၶႃႈၼေႃႈ။ ၶဝ်ႈယူႇထုပ်ႉၶႃႈ။ ၸင်ႇဝႃႈ ၶႃႈတေဢဝ်ၽဵင်းၼႆႉၼႆၶႃႈၼေႃႈ၊ ၵူတ်းတူဝ်တၢင်းလုမ်ႈၼႆႉၶႃႈၼႃႈ၊ တူဝ်သျႄးၼႆႉၶႃႈၼႃႈ၊ ၵေႃႈလိူၼ်ႈၶိုၼ်ႈၼႆၶႃႈ။ လႄႈၵေႃႈ ၵူတ်းၵေႃႈတီႈပရူဝ်ႇၵရႅမ်ႇ တီႈႁဝ်းလူတ်ႇမႃးမိူဝ်ႈၵႆႈၼႆႉၼႆၶႃႈၼေႃႈ။ ၼႃႈၶႃႈ ပေႃးၶိုၼ်ႈမႃးၼႆၵေႃႈ ႁဝ်းၵေႃႈသႃမၢတ်ႈလူတ်ႇလႆႈယဝ်ႉၼႆၶႃႈၼေႃႈ။ တူဝ်ၼႆႉၼႆႉ မၼ်းပဵၼ်တူဝ်ႁဝ်းလိူၵ်ႈလူတ်ႇဝႃႈ ႁဝ်းတေဢဝ် ၶုၼ်ႇၽၢပ်ႈၶွင်မၼ်း ၸိူင်ႉႁိုဝ်ၼႆ ၶႂၢမ်းၶျၢတ်ႈၶွင်မၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လႅဝ်ႉတႄႉၼႆၶႃႈ ၽႂ်ၸိူၵ်ႈၸိူင်ႉႁိုဝ်ၼႆၵေႃႈ လိူၵ်ႈဢဝ်ၼႆၶႃႈၼေႃႈ။ ဢဝ်မႃးလႄႈ ၵေႃႈ ႁဝ်းတေမႃးသွၼ်ၵၼ်လူတ်ႇၵူၺ်းၼႆၶႃႈၼေႃႈ။ ၼႂ်းတူဝ်လူတ်ႇၼႆႉၶႃႈ ၵူတ်းၼႂ်းၵွၼ်ႇၼိုင်ႈၵမ်းၼႆၶႃႈၼေႃႈ။ ၵူတ်းၵွၼ်ႇၼိုင်ႈၵမ်းၶႃႈ။ ၵူတ်းတူဝ်ဢူဝ်ႇၶေႇ တၢင်းၼိူဝ်ၼႆႉၶႃႈၼႃႈ။ ဢၼ်ၼႆႉၵေႃႈ တၢဝ်းလူတ်ႇယဝ်ႉၼႆၶႃႈၼေႃႈ။ ၵူတ်းတူဝ်ၼႆႉၼႃႈၶႃႈ ပေႃးၶႂ်ႈႁူႉဝႃႈ မၼ်းတၢဝ်းလူတ်ႇၵီႇပိူဝ်ႇသႅၼ်ႉယဝ်ႉၼႆၶႃႈၼေႃႈ။ ၵူတ်းတူဝ်တၢင်းၼိူဝ်ၼႆႉၶႃႈ။ ၼႆႉၶႃႈၼႃႈ ႁဝ်းၵမ်ႇလင်လူတ်ႇယူႇၼႆၶႃႈၼေႃႈ။ ၵေႃႈဢမ်ႇပေႃးၸႂ်ႉၶၢဝ်းယၢမ်းႁိုင်ၼႆၶႃႈၼေႃႈ ၼိုင်ႈပုၵ်ႈၼႆႉၶႃႈၼႃႈ။ ၵေႃႈလွင်းလူတ်ႇၵၼ်ၼႆႉၸွမ်းၼႆၶႃႈ၊ လႆႈဢမ်ႇလႆႈၼႆၵေႃႈ တၵ်ႉၵၼ်မႃးၼႆၶႃႈၼေႃႈ။ ၸိူဝ်းလႂ်ၵေႃႈ မႆႈႁဵၼ်းၵၼ်မႃးလႆႈၼႆၶႃႈ။ ဢၼ်မၼ်းၵေႃႈ တၵ်ႉၵၼ်ၵႂႃႇၼႂ်းၾဵတ်ႉပုၵ်ႉၼႆၵေႃႈလႆႈၼႆၶႃႈၼေႃႈ။ ၵႂၢမ်းတႆးလီထွမ်ႇၼႆၶႃႈၼေႃႈ။ ၶႃႈၵေႃႈဢဝ်လူင်းၵႂၢမ်းမႃးယူႇၼႆၶႃႈ။ တၵ်ႉၵၼ်မႃးၼႆၵေႃႈလႆႈၶႃႈ။ ၵႂၢမ်းတႆးလီထွမ်ႇၼႆၶႃႈၼေႃႈ၊ တႅမ်ႈမႃးလိၵ်ႈတႆးၶႃႈ။ ဢေႃႈၶႃႈ လႆႈယဝ်ႉၼႆၶႃႈၼေႃႈ၊ 100% ယဝ်ႉၼႆၶႃႈၼေႃႈ။ ၵမ်းၼႆႉ ၶႃႈတေမႃးတူၺ်းၼႂ်းဝီႇတီႇဢူဝ်ႇၶွင်ၶႃႈၼႆၶႃႈၼေႃႈ။ ဢေႃႈၶႃႈ မႃးယဝ်ႉၼႆၶႃႈၼေႃႈ၊ လႆႈယူႇၼႆၶႃႈၼေႃႈ၊ လႆႈယူႇၶႃႈ။ ၼႆႉၶႃႈ တီႈၶႃႈလူတ်ႇမႃးၵႆႈၼႆႉၶႃႈၼႃႈ၊ ၶႂ်ႈလွင်းၵူတ်းလဵၼ်ႈၼႂ်းၸၢမ်းၼႆၶႃႈၼေႃႈ။ ဢေႃႈ ၼႆၶႃႈ လႆႈယူႇၼႆၶႃႈၼေႃႈ။ ၵေႃႈလွင်းလူတ်ႇၵွၼ်ႇတူၺ်းၸၢမ်းၼႆၶႃႈၼေႃႈ။ ဝၢင်းဝႃႈတေပဵၼ်ၽွၼ်းလီတႃႇတႆးၵေႃႉၶဝ်ယူႇၼႆၶႃႈၼေႃႈ။ ၵေႃႈၽၢၵ်ႇၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ သျႄးပၼ် ၸၢၼ်ႈတီႈဢမ်ႇႁူႉၵေႃႈတေမီးၼႆၶႃႈ၊ ၸၢၼ်ႈတီႈႁူႉၵေႃႈတေမီးယဝ်ႉၼႆၶႃႈၼေႃႈ။ လွင်းၸႂ်ႉၵွၼ်ႇတူၺ်းၸၢမ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။